ယၢမ်းၽႃႉမိူဝ်ႈမၼ်းၵႄႈၼႂ်းလၢၼ်ႉသူင်ႁႃၵေႃႈ ပဵၼ်ၼွင်ႉယၢမ်းပႃးလီ မွင်း ၵိုင်ႇငိုင်ႇလႄႈ ၵိုင်ႇငိုင်ႇ ပိူၼ်ႈတၵ်းၵိုင်ႇၵၼ်မႃး။ ၵိုင်ႇငိုင်ႇလႄႈ ၵိုၵ်းငိုၵ်း ပိူၼ်ႈတိုၼ်းၵိုၵ်းၵၼ်ဝႆႉ။ ၵိုတ်းလိုတ်းလႄႈ ၵဝ်လဝ်ႈ ၸၢင်ႈမေႃၶဝ်ႈမေႃယႅၼ်း။ ၵိုင်ႇလိုင်လႄႈ ၵၢင်ႇလၢင်ႇ ပူႇၵၢင်ႇၵေႃႈ မၼ်ႈထဵင်။ ၵိုတ်းလိုတ်းလႄႈ ၵႃႈလၢတ်ႈ ၶၢႆဢမ်ႇၶၢတ်ႇ ပေႃႉဢမ်ႇတၢႆ။ ၵွင်ႈၵေႃႈဢမ်ႇႁၼ် ဝၼ်းတၢႆဢမ်ႇႁူႉ။ ၵူင်ငူင်ႇၵႃႈငႃႈ ပႃႈၽိုၼ်ၶဝ်ႈၽၵ်းတူ။ ၵူင်ငူင်ႇလႄႈ ၵၢင်ႇငၢင်ႈ ယုၵ်ႉၽိူင်ႇတၢင်ႇ ၼိူဝ်ၵၢင်ႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸိပ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် ပိုၼ်ၽႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်တၢင်းလႅင်း ဝီႇတီႇဢူဝ်ႇ ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈသိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် ထွမ်ႇတႅဝ်းငဝ်း တေႃႇထိုင်ပၢႆၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈဢဝ်ၼမ်ႉၵႂၢမ်း ၸၢတ်ႈသႅင်တႆးႁဝ်းၶႃႈ မႃးပျႃးၼႄပၼ်ၵၼ်ၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈထွမ်ႇၵႂၢမ်းတႆး တေလႆႈဢုပ်ႇၵႂၢမ်းတႆး တေလႆႈထွမ်ႇငိၼ်းၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လိူင်ၶဵဝ်လေႃးလႅင် သၢင်ႇၼၢင်းတႆးႁဝ်း ယုၵ်ႉပူၵ်းၶိုၼ်ႈၼႂ်းပၢင် တမ်းဝွၼ်းပိူၼ်ႈသေၶႃႈ။ လုၵ်ႉဢဝ်ၼႆႉၵႂႃႇၼႃႈ ႁူးၵႃႈတၢင်းမႂ်ႇသုင်ၶိုၼ်ႈတွၼ်းမႃး။ ပႃႇႁူးတႆးၼႆႉ တၵ်းလႆႈမီးၺၢၼ်ႇပိင်ႇၺႃႇ ၶိုၼ်ႈၵၢပ်ႈၶိုၼ်ႈပၢၼ် ၶိုၼ်ႈၵၢပ်ႈၶိုၼ်ႈပၢၼ်ၶႃႈၼေႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ တီႈငဝ်းၶၢဝ်ႇ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ လႆႈထွမ်ႇၼမ်ၵႂၢမ်း ၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ်ၼေႃႈ။ တီႈငဝ်းၶၢဝ်ႇ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လေႃးမုၼ်းတူၼ်ၸႂ်ပၼ် ၼႂ်းၼမ်ၵႂၢမ်း ပိူၼ်ႈႁွင်ႉဝႃႈ ၸၢတ်ႈသႅင်တႆးၼေႃႈ။ ပဵၼ်တၢင်းမွၼ်းတၢင်းႁၢင်ႈလီ ပၢႆးမွၼ်းတၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႉ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ တီႈလႆႈသုတ်းသဵင်ႈၵႂႃႇၼၼ်ႉၵေႃႈ ၵဵဝ်ႇလူၺ်ႈလွင်ႈၸွမ်ပိဝ်တႆးႁဝ်း ဢၼ်မီးပေႃႈၶူးထဝီသၵ်း ၼေႃႇၶမ်း ပဵၼ်ၽူႈဢွၼ်ႁူဝ်ထူဝ်းတၢင်း ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်း ၸိုဝ်ႈသဵင်လိုဝ်းလင် ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းတၢင်းႁၢင်ႈလီ ၶိူဝ်းတႆး ဝႃႈလိုဝ်းလင်ယူႇတၢင်းမိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵၢၼ်ဢွၼ်ႁူဝ်ထူဝ်းတၢင်း ၶွင်ပေႃႈၶူးထဝီသၵ်း ၼေႃႇၶမ်း ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႉ ၵွင်ၵူၼ်းယၢဝ်း ၵွင်မွင်းဝႅင်း ၸၢတ်ႈသႅင်တႆး ၸေးၸုင်ႇၵူႈသမ်ႇၵူႈလွင်ႈ ပၼ်ဢဵၼ်ပၼ်ႁႅင်းၶႃႈ ၵူႈမုၵ်ႉၸုမ်း ပီႈၼွင်ႉႁဝ်းၶႃႈၼေႃႈ။ မူႇမုၵ်ႉၸုမ်းလႂ် တီႈၶႃႈပေႃႈၸေးလေးပၢၼ်ၵဝ်ႇ ပႆႇလႆႈၽုၺ်ႇပၼ်ၼႆၵေႃႈ ယႃႇပေၸႂ်လဵၵ်ႉၼေႃႈ။ ၶတ်းၸႂ်ႁၢင်ႈႁႅၼ်းဢွၵ်ႇမႃး ႁႂ်ႈမၼ်းၶိုၵ်ႉၶိုၵ်ႉၶႅမ်ႉၶႅမ်ႉသေလႄႈ ၽူႈထွမ်ႇၽူႈယိၼ်းၵေႃႈ ႁႂ်ႈမီးတၢင်းၵဵၼ်ႇဢၢပ်ႇႁၢၼ်ၸႂ်သေလႄႈ ၼမ်ႉၵႂၢမ်းၼၼ်ႉၵေႃႈ ဢမ်ႇလႆႈဝႃႈႁင်းၽႂ် ဢမ်ႇလႆႈသႄႉၼႄးႁင်းၽႂ် ဢမ်ႇလႆႈယႃႉတဝ်ႈၵဝ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼႆၵေႃႈ ၶတ်းၸႂ်သူင်ႇၵၼ်ၶဝ်ႈမႃး တၢင်းၼႃႈလႅင်းၶွင် ယူႇထုပ်ႉ ၸိုဝ်ႈဝႃႈ တႆးထႆး ၶၼ်တေႃႇတေႃႇၶႃႈ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းမႅတ်ႉသဵတ်ႉၸႃႇ ၶွင်တႆးထႆး 198 ၼၼ်ႉလႆႈ တေၶတ်းၸႂ်ဢဝ်မႃးပိုၼ်ၽႄႈ သိုပ်ႇၶႂၢၵ်ႈၵႂႃႇတၢင်းၼႃႈ ၼင်ႇႁိုဝ် ပၢႆးမွၼ်းလွင်ႈၶုၵ်းၶူၼ်ႉဝူၼ်ႉ လေႃးမုၼ်းတူၼ်ၸႂ်ပၼ် လွင်ႈႁႆႈ လွင်ႈတိုင်ႈ လွင်ႈတႅမ်ႈ လွင်ႈႁေႃး ၵူႈသမ်ႇၵူႈလွင်ႈ တီႈပဵၼ်ၽွၼ်းလီ တေႃႇၸိူဝ်ႉၶိူဝ်းတႆးႁဝ်း ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးပီႇၸေႇဢယေးယႂ်ႇၼၼ်ႉၵေႃႈ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶိူဝ်းတႆးႁဝ်းၶႃႈ ၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ တီႈမီးတၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆးတႆးႁဝ်း ဢမ်ႇဝႃႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း လွင်ႈလေႃႇမုၼ်ထုၼ်ၸႂ်ပၼ် ၵႂၢမ်းပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၵႂၢမ်းၵၢပ်ႈပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင် ၵႂၢမ်းဝွၵ်း ၵႂၢမ်းဝၢၵ်ႇ ဝေႃးႁႃႇရ ၵႂၢမ်းၵပ်းယႃႈ ၶႅမ်ႉလီၼႃႇၼေႃႈ။ ၸွႆႈၵၼ်ၶိုင်ပွင်ဢွၵ်ႇမႃးၶႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ် မၼ်းၸႂ်ႈမိူဝ်ႈၵၢပ်ႈပၢၼ် 40-50 ပီ 100 ပီပူၼ်ႉမႃးယဝ်ႉလူး။ ၽိူဝ်ႇၽိူဝ်ႇတေလႆႈတီႉဢွၵ်ႇ ၽိူဝ်ႇၽိူဝ်ႇတေလႆႈတီႉဢွၵ်ႇမႃး ၼိုင်ႈၶႅပ်း ၼိုင်ႈၶူၺ်ႇ ၼိုင်ႈပုၵ်ႈ မၼ်းၸႂ်ႈငၢႆႈငၢႆႈ ၵၢပ်ႈပၢၼ်ၼၼ်ႉ။ ၵူၺ်းၼႃႇ ၵၢပ်ႈပၢၼ်မိူဝ်ႈလဵဝ် မီးၽူင်းႁူၺ်ႇလဵဝ် ၶတ်းၸႂ်ႁႂ်ႈမၼ်းၶိုၵ်ႉၶႅမ်ႉသေလႄႈ ႁွင်ႉဝၢၵ်ႇပဵၼ်ၵႂၢမ်းလူင်ၵေႃႈလႆႈ ၵႂၢမ်းလွင်ႈၶူင်းၵေႃႈလႆႈ ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ သူင်ႇပၼ်လႆႈ တၢင်းလႅင်း ၾဵတ်ႉပုၵ်ႉ တႆးထႆး 198 တၢင်းမႅတ်ႉသဵတ်ႉၸႃႇၼေႃႈ။ လုၵ်ႈဢွၼ်ႇၵေႃႈ တေဢဝ်မႃးထတ်းသၢင်သေလႄႈ တေလႆႈဢဝ်မႃးၽုၺ်ႇပၼ်တၢင်းႁူင်းပွႆႇသဵင် တေလႆႈဢဝ်မႃးသိုပ်ႇသူင်ႇယိုၼ်ႈပၼ်တၢင်းလႅင်း ယူႇထုပ်ႉၵေႃႈယဝ်ႉ တၢင်းၾဵတ်ႉပုၵ်ႉၵေႃႈယဝ်ႉ ၼင်ႇႁိုဝ် ပၢႆးမွၼ်းတၢင်းႁၢင်ႈလီ ပီႈၼွင်ႉတႆး တေယူႇၼႂ်းၵမ်ႇၽႃႇ ၵိုၵ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းၼႆလႄႈ ဢွၼ်တၢင်းသုတ်းၵေႃႈ ၸူမ်းသိူဝ်း ၸွမ်ၼုမ်ႇႁႃႈၸၢႆးယိင်းႁဝ်းၶႃႈ တီႈလႆႈၽိတ်ႈပၢင်းပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ ဝၼ်းမိူဝ်ႈၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၸဵင်လွင်ႈ မိူဝ်ႈလဵဝ်ပဵၼ်လိူၼ်ၸဵင်လွင်ႈၼေႃႈ။ ယဝ်ႉၵေႃႈ လိူၼ်ၸဵင်ၼၼ်ႉ တေၵႂႃႇလပ်း ၼႂ်းဝၼ်းပွၵ်ႉတွင်ႇႁူး ဝၼ်းပုတ်ႉ တီႈ 10 လိူၼ်ၸဵင် ပွင်ႇဝႃႈ လိူၼ်ႁူၺ်ႇတီႈ 1 ပဵၼ်လိူၼ်ၵိၵ်ႈၵေႃႈ တေလႆႈလပ်းၵူပ်ႉ တေလပ်းၼႂ်းဝၼ်းပွၵ်ႉတွင်ႇႁူး ဝၼ်းပုတ်ႉ တီႈ 10 ၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတႆႈ တီႈၼၢင်းၽိူၵ်ႇဢၢင်ႇၶၢဝ် တႆႈပႅတ်ႈ လွႆးၵဵဝ်ႇ ၵဵဝ်ႇပိူဝ်ႇပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ႁႂ်ႈပဵၼ်ဝၼ်းပွၵ်ႉတွင်ႇႁူး ဝၼ်းပုတ်ႉ တီႈ 10 ၼၼ်ႉၶႃႈ။ လိူၼ်ၸဵင်လပ်း ၵၢင်ၼႂ်လႆႈ ၵၢင်ၶမ်ႈလီဢေႃႈ။ ဝၼ်းၼၼ်ႉ ဢဝ်လႅမ်ႈၸေးလိူင် လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇ တႃႇဝုၼ်ႇပုၼ်ႈၽွၼ်း ဢွၼ်တၢင်းတီႈတေထိုင်လိူၼ်လပ်းၼႆႉ ၸိူဝ်းၸႃႉတေတႆႈ တီႈၼၢင်းၽိူၵ်ႇဢၢင်ႇၶၢဝ် ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ လႄႈမီးလွင်ႈၶေႉလွင်ႈၶဵင်ႇဝႃႈ လွင်ႈၶၢႆႉတီႈယူႇတီႈၵိၼ် လွင်ႈလူင်းၼႃႈၵၢၼ်မႂ်ႇဝႃႈ ႁဵတ်းတၢင်းမၢၵ်ႈမီးၸီးပွႆးယေးဝႃႈ တေၵႂႃႇတွပ်ႇၵႂႃႇသွပ်ႇ ၵႂႃႇၽႄလိၵ်ႈၽႄလၢႆး တေၵႂႃႇတွပ်ႇၵႂႃႇသွပ်ႇ ၶဝ်ႈပဵၼ်ဢၵျူဝ်းယႃႉ တီႈၼၼ်ႈတီႈၼႆႈ တေဢွၵ်ႇတႃႈပႆတၢင်းၵႆၼႆၸႃႉ ၸိူဝ်းၼႆႉၼေႃႈ ပဵၼ်ၵူၼ်းၵႃႉၼၢႆးၶၢႆ တေတႆႈဢဝ်ၵုင်ႇဢဝ်မုၼ်း တၢင်းသဵတ်ႈၸႃႇမဵတ်ႉတႃႇ ၼင်ႇႁိုဝ်တေပေႃႇမႃး ၼႂ်းၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၽူႈလႂ်တႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလမ်တဵၼ်းသေလႄႈ လႆႈၽႆးၸပ်းတဵၼ်းတႆႈ ၽႆးၸပ်းတဵၼ်းတႆႈလႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 ဝၼ်းမိူဝ်ႈၼႆႉ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီၶႃႈ။ တၼင်းလႃႇ ဝၼ်းၸၼ် တီႈ 8 လိူၼ်ၸဵင်လွင်ႈ 12 ၶမ်ႈၶႃႈ။ ဢင်းၵႃႇ ဝၼ်းၵၢၼ်း တီႈ 9 လိူၼ်ၸဵင်လွင်ႈ 13 ၶမ်ႈ ဝၼ်းၽိတ်ႈ ပေႇၵူႈၸဵင်ၼႃႈမိူင်း 13 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းသၢမ်လုၵ်ႈဝၼ်းၼႆႉ ဝၼ်းတီႈ 7 ဝၼ်းတီႈ 8 ဝၼ်းတီႈ 9 ၶႅၼ်းတေႃႈႁႂ်ႈႁဝ်းၶႃႈ လႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပဵၼ်ၼင်ႇၼႆၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တီႈပဵၼ်လိူၼ်ၸဵင်လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီၶႃႈဢေႃႈ။ ပဵၼ်ၼင်ႇၼႆၶႃႈ။ ပေႃးပဵၼ်လိူၼ်ၸဵင် ပွင်ႇဝႃႈ လိူၼ်ႁူၺ်ႇတီႈ 1 ပဵၼ်လိူၼ်ၵိၵ်ႈၶႃႈ ၵေႃႈပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ၊ ၸၼေႇလႄႈ ၵျႃႇသပတေး၊ ၽတ်းလႄႈသဝ် သဝ်လႄႈၽတ်း၊ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃးလုၵ်ႈဝၼ်း ၵျႃႇသပတေးလႄႈ ၸၼေႇ၊ ၸၼေႇလႄႈ ၵျႃႇသပတေး၊ ၽတ်းလႄႈသဝ် သဝ်လႄႈၽတ်းၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းထုၼ်းဢေႃႈ၊ ဝၼ်းလီဝၼ်းမျၢတ်ႈ ဝၼ်းထုၼ်း တင်းမိူင်းတႆးလႄႈ မိူင်းထႆးၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် မိူဝ်ႈၼႆႉ၊ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇ တီႈၶုမ်တီႈလုမ်သဝ်ၶႃႈဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ၊ ဢမ်ႇလီတေၸႃႉႁဵတ်းလွင်ႈၼႆႉ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ၊ မၼ်းမူၺ်ႉလွင်ႈငိုၼ်းၶမ်း။ ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း၊ ဢမ်ႇလီတေၸႃႉဢဝ်ငိုၼ်းၽၢၵ်ႇၼႂ်းပၢၼ်ငိုၼ်း၊ ဢမ်ႇလီတေၸႃႉလႅၵ်ႇငိုၼ်းဝႆႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈၼေႃႈ။ ဢမ်ႇလီတေၸႃႉသိုဝ်ႉၶမ်းဝႆႉပႃး၊ သိုဝ်ႉမႃးယဝ်ႉ မၼ်းယူႇၸွမ်းႁဝ်းႁိုင်၊ ၵမ်းၵေႃႈလႆႈၶၢႆ ၵမ်းႁူင်းၵမ်းႁၢႆဝႃႈ၊ ၵမ်းၵေႃႈၽေးၶဵၼ်ဢၼ်ႇတရၢႆႇၸွမ်းမႃးဝႃႈ၊ လွင်ႈမၢပ်ႇလွင်ႈမႂ်ႇၸွမ်းမႃးဝႃႈ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် လွင်ႈငိုၼ်းၶမ်း မိူဝ်ႈၼႆႉ ငိူင်ႉဝႄႈၼေႃႈ၊ ဢမ်ႇလီတေၸႃႉသိုဝ်ႉ တေၸႃႉလႅၵ်ႇဝႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ဝူဝ်းပႃး ၼႂ်းဝၼ်းမိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ဢမ်ႇလီတေၸႃႉသိုဝ်ႉၽၢၵ်ႇပိူၼ်ႈလဵင်ႉပႃး ငိူင်ႉဝႄႈၶႃႈၸႃႉ ၸိူဝ်းၼႆႉၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈ ပုၵ်းတင်ႈ ပဵၼ်ဝၼ်းၼွၼ်းတၢင်းသုတ်း ဝၼ်းမိူဝ်ႈၼႆႉယဝ်ႉ ပဵၼ်ဢၼ်ၶႅမ်ႉလီတွၼ်းၼႃႇ။ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလူး။ ဢၼ်လႂ်ယၢမ်ႈတူၵ်းတၢင်းၶီ ဢၼ်လႂ်ယၢမ်ႈတူၵ်းတၢင်းယုပ်ႈယွမ်း ဢၼ်လႂ်ယၢမ်ႈသုမ်းဢလၢင်း တေၸႃႉႁဵတ်းႁႅၵ်ႈမိူဝ်ႈၼႆႉယဝ်ႉ မၼ်းတေပိၼ်ႇလႅၵ်ႈလၢႆႈတၢင်းတီႈလီၵႂႃႇ။ ပၢႆဢမ်ႇပေႃးပဵၼ်ဝၼ်းႁွင်ႈပိုၼ်း တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ပဵၼ်ပုၼ်ႈၽွၼ်းလီၶႃႈ။ ပေႃးၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၽၵ်းမီႇၽၵ်းႁေႃ သမ်ႉၶႅၼ်းလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၼႆႉပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈၶွင်ႁဝ်း ပဵၼ်ဝၼ်းၼွၼ်းတၢင်းသုတ်းၶႃႈ။ ၶိင်ႇၼႃႇလီႇၵေႃႈ မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇတႃႇ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈမိူဝ်ႈၼႆႉယဝ်ႉ။ ဢမျၢတ်ႈၼမ်ႉတွၼ်းၽွၼ်းလီ ဢႃႇၼႃႇၵၢၼ်ဢုပ်ႉပိူင်ႇ ဢႃႇၼႃႇၽွၼ်းလီ လႆႈၼမ်မိူၼ်ၼင်ႇ လႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း ဢူဝ်ႈ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ၸိုဝ်ႈဝႃႈ တေၸႃႉႁဵတ်းႁၢင်ႈသၢင်ႈပွင်ယဝ်ႉ တေလႆႈပေႉမၢၵ်ႈမီးၵႂႃႇၼႃႈ လႆႈလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းၸူဝ်ႈမေႃႈ ၶၢမ်ႇသၢင်ႇၺၢပ်ႈၸၢင်း ၵေႃႈလႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပဵၼ်ပုၼ်ႈၽွၼ်းလီၼႃႇ ၼႂ်းဝၼ်းမိူဝ်ႈၼႆႉၶႃႈ။ ၸႃႉၸိူဝ်းၼႆႉ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ ပီႈၼွင်ႉႁဝ်းၶႃႈ တွင်ႈတၢမ်ထိုင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇၵၼ် တီႈၵျွင်းဝတ်ႉၽြႃးသိင် တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်လႄႈ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းမႄႈတႅင်ၼေႃႈ ၸေးၸုင်ႇယဝ်ႉၶႃႈ။ မိူဝ်ႈၽုၵ်ႈၵႂႃႇပဵၼ်ၸဝ်ႈၶွင်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇပီၼႆႉ လႅၵ်ႈလၢႆႈႁၢင်ႈၽၢင် ပီႈၼွင်ႉႁဝ်းၶႃႈ လႅၵ်ႈလၢႆႈပုင်ႇႁၢင်ႈႁၢင်ႈၽၢင်သေလႄႈ ဢွၵ်ႇမႃးၼႂ်းၼိုင်ႈပပ်ႉ ပဵၼ်သွင်ၽႃႇသႃႇ။ ပိူၼ်ႈတႅမ်ႈၼင်ႇႁိုဝ်ၼေႃႈ ပေႃႈၸေးလေး ၶႂ်ႈႁၼ်ၼႃႇၼႆၵေႃႈ ၵႂႃႇပုၵ်ႉၸေႃႇပဵၼ်ၸဝ်ႈၶွင်လႆႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ႁဝ်းတေဝႆႉလူတူၺ်း ဝၼ်းလီဝၼ်းထုၼ်း ဝၼ်းလီဝၼ်းမျၢတ်ႈ ဝၼ်းပႅတ်ႉ ၼႂ်းပီသႃႇသၼႃႇ 2567 ဝႃႇ ၼႂ်းသၵ်ႉၵရဵတ်ႈပီတႆး 2118 ၼီႈ ပီၵေႃးၸႃႇ 1385 ယဵပ်ႇယၢင်ႈၶဝ်ႈၵႂႃႇၼႂ်း 1386 ၶူႈ မီးႁၢင်ႈလၢႆလၢႆယူႇၼႂ်းၼၼ်ႉ။ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ဝၼ်းလႂ်ပဵၼ်ဝၼ်းႁူဝ်ဢွၵ်ႇ ဝၼ်းလႂ်ပဵၼ်ဝၼ်းၽီၵိၼ်ႁၢင်ႈ ဝၼ်းလႂ်တေၽုၵ်ႇတေသွမ်ႈလွင်ႈလႂ် ယူႇၼႂ်းၼၼ်ႉတင်းသဵင်ႈ။ ပၢႆဢမ်ႇပေႃးၽႃႉတီႈသႅင်ၶိတ်ႉတူၵ်းသၢင်ႇ ၼင်ႇပၢတ်ႈဢီႈႁၢင်ႈတီႈမၼ်းလီ ၼင်ႇပၢတ်ႈဢီႈႁၢင်ႈတီႈမၼ်းလီ ၸႃႉၸိူဝ်းၼႆႉ မိူၼ်ၼင်ႇဝၼ်းၽီၵိၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၽီၵိၼ်မႃႉၵေႃႈ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ၊ ၽီၵိၼ်ၵူၼ်းၵေႃႈ ဢမ်ႇလီတေၸႃႉဢဝ်ၵူၼ်းမႃးယူႇလူၺ်ႈၵၼ်။ ၸႃႉၸိူဝ်းၼႆႉ တေမႃးယူႇဝၢၼ်ႈလဵဝ် ဝဵင်းလဵဝ် ႁိူၼ်းလဵဝ်ၵၼ် ၼႃႈၵၢၼ်လဵဝ်ၵၼ် မုၵ်ႉၸုမ်းလဵဝ်ၵၼ်။ ဝၼ်းၽီၵိၼ်ၵူၼ်း ပိူၼ်ႈၵေႃႈငိူင်ႉဝႄႈ ၼႂ်းလိူၼ်တင်း 12 ႁူၺ်ႇ ဝၼ်းၽီၵိၼ်ၵူၼ်း ပဵၼ်ဝၼ်းတီႈၵႃႈႁိုဝ် ၼႂ်းလိူၼ်ႁူၺ်ႇတီႈ 1 ၼႂ်းလိူၼ်ႁူၺ်ႇတီႈ 2 ၼႂ်းလိူၼ်ႁူၺ်ႇတီႈ 3 တူၺ်းလႆႈတင်းသဵင်ႈ သွင်ၽႃႇသႃႇ ၽႃႇသႃႇထႆးလႄႈ ၽႃႇသႃႇတႆး။ ဝၼ်းလႂ်ပဵၼ်ဝၼ်းၽီၵိၼ်ပဵတ်း ၵေႃႈဢမ်ႇလီသိုဝ်ႉပဵတ်းမႃးလဵင်ႉ၊ ဝၼ်းလႂ်ပဵၼ်ဝၼ်းၽီၵိၼ်မူ ၵေႃႈဢမ်ႇလီတေၸႃႉသိုဝ်ႉမူမႃးလဵင်ႉ၊ ဝၼ်းလႂ်ပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ၊ ဝၼ်းလႂ်ပဵၼ်ဝၼ်းၽီၵိၼ်ဝူဝ်း ၵေႃႈဢမ်ႇလီတေၸႃႉသိုဝ်ႉဝူဝ်း၊ ၽီၵိၼ်ၵႂၢႆး ၵေႃႈဢမ်ႇလီသိုဝ်ႉၵႂၢႆး၊ ၽီၵိၼ်ၸၢင်ႉ ၵေႃႈဢမ်ႇလီသိုဝ်ႉၸၢင်ႉ၊ ၽီၵိၼ်ၽီ ၼၼ်ႉသမ်ႉပိူၼ်ႈႁႂ်ႈႁဵတ်းပွႆးမႃႇသႃႇပၢင်သွမ်း ၵွပ်ႈပိူဝ်ႈဝႃႈ ဝိယေႇၽီတႃယႃႇတိၵႃႇ ၵူၼ်းႁဝ်း ပေႃးၺႃးဝၼ်းၽီၵိၼ်ၽီ ၽီဢဝ်ၵႂႃႇပႅတ်ႈၶႃႈ။ ၽီၼၼ်ႉၵေႃႈ ဢမ်ႇလႆႈမႃးႁပ်ႉဢဝ်ၵုသူဝ်ႇၽွၼ်းလီၼၼ်ႉလူး။ ပိူၼ်ႈထိုင်ငိူင်ႉဝႄႈ ဝၼ်းၽီၵိၼ်ၽီ။ ပၢႆဢမ်ႇပေႃးဝၼ်းမူၺ်ႉ ၸႃႉၸိူဝ်းၼႆႉ မူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ၊ မူၺ်ႉလွင်ႈၼၢင်းယိင်း ၼၢင်းယိင်း ဢမ်ႇလီၵႂႃႇၶိုၼ်ႈပႂ်ႉပိူၼ်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ၊ မူၺ်ႉလွင်ႈၾႆး ၵေႃႈဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ႈ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်းလႄႈ ၽဝ်ႁႆႈၽဝ်ၼႃး၊ မူၺ်ႉလွင်ႈမၢဝ်ႇသၢဝ် ၵေႃႈဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ တႄႇၼႃႈႁိူၼ်း။ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ယူႇတီႈလဵဝ်ၵၼ်တင်းတီႈ ႁဝ်းၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၶွင်တႄႉတႄႉ ၵႂႃႇပုၵ်ႉၸေႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈၼႆၵေႃႈ ႁဝ်းၵေႃႈမၢႆတွင်းဝႆႉ ၶႄႇၵႃႈဝႆႉ ပဵၼ်ၸဝ်ႈၶွင်လႆႈ 204 ၶၼ် 9 ပျႃး 249 ဝၢတ်ႇ လႆႈသွင်ၽႃႇသႃႇ ၶႅမ်ႉလီၼႃႇ။ ပီၼႆႉ ၼပ်ႉတွၵ်ႇဢွၵ်ႇမႃး ပဵၼ်ပုၼ်ႈၽွၼ်းလီ လူတူၺ်းငၢႆႈၶိုၼ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ သွင်ၽႃႇသႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႇလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၼေႃႈ။ တီႈလုၵ်ႈတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ဢႃးၵူဝ်းၵႂႃႇၼႂ်းဝဵင်းလမ်းပုၼ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼႆႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ဝၼ်းလႂ်ပဵၼ်ဝၼ်းပႅတ်ႈ ဝၼ်းလႂ်ပဵၼ်ဝၼ်းသိၼ်ဝၼ်းၽြႃး ဝၼ်းလႂ်ႁွင်ႉၶႂၼ်ၸွင်ႇမႃး ဢမ်ႇမႃး ဝၼ်းလႂ်တေၼုင်ႈၶူဝ်းလဵင်းမႂ်ႇလီဢမ်ႇလီ ဝၼ်းလႂ်တေၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈ ဝၼ်းလႂ်ဢမ်ႇလီ တေၵႅတ်းတေထႃၶူၼ်ႁူဝ် ဝၼ်းလႂ်တေၵႅတ်းၼဵပ်ႉတိၼ်ၼဵပ်ႉမိုဝ်းလီ တေသၢႆၶူၼ်ႁူဝ်လီဢမ်ႇလီ ယူႇၼႂ်းၼၼ်ႉတင်းသဵင်ႈဢႃႈၶႃႈ။ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ဢမ်ႇမေႃလိၵ်ႈထႆး ၵေႃႈတူၺ်းလိၵ်ႈတႆး ဢမ်ႇမေႃလိၵ်ႈတႆး ၵေႃႈတူၺ်းလိၵ်ႈထႆးလႆႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး ၵျၢင်ႉၵမ်ၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁူဝ်ပွင်းၵေႃႈ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းဢဝ်သိုပ်ႇယိုၼ်ႈသူင်ႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈၼပ်ႉယမ်ပူႇၸေႃႇၵူဝ်းၵွႆႇၵၼ်လႄႈ လႆႈၵျၢင်ႉလီၵမ်လီ လႆႈတီႇၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇသေလႄႈ တႃႇဝုၼ်ႇပုၼ်ႈၽွၼ်းၶိုၼ်ႈယႂ်ႇယဝ်ႉၵေႃႈ မၢၵ်ႈမီးယဝ်ႉၵေႃႈ ႁႂ်ႈမီးတၢင်းမၼ်ႈၵိုမ်း ၵူႈဝၼ်းၵူႈၶိုၼ်း ႁႂ်ႈတဵမ်လူၺ်ႈလွင်ႈတၢင်းသုၶ ၶျၢမ်းသႃႇ ၵႃႇယ ထုၵ်ႇၶိင်း တင်းယိင်းလႄႈၸၢႆး ႁႂ်ႈႁဝ်းၶႃႈလႆႈပိၵ်ႉသဵၼ်ႈတၢင်း တႃႇတီႈတေၵႂႃႇငရၢႆး မိူင်းဢဝေႇၸိၼႆလႄႈ ႁဝ်းၶႃႈၵေႃႈ ယွၼ်းပိုၼ်ၽႄႈၽၢၵ်ႇတွၼ်ႈပၼ် ၵူႈမိူဝ်ႈၵူႈဝၼ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈလိမ်း မႄႈတႅင်ၶႃႈ မိူဝ်ႈၽုၵ်ႈမိူဝ်ႈႁိုဝ်း ၵႂႃႇပဵၼ်ၸဝ်ႈၶွင်လႆႈယဝ်ႉ တၽေႇတိုၵ်း တေႃႇၵႂႃႇသူင်ႇပၼ်မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တီႈမႄႈလိမ်း မႄႈတႅင် ၵႂႃႇတီႈမႄႈတႅင်ၼေႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ၵႂႃႇတိၵ်းတိၵ်း တေၵႂႃႇၺႃးတၢင်းၽႄတီႈၵျေႃႇလႄး ၶၢမ်ႈမႄႈၼမ်ႉၶၢမ်ႈၶူဝ်ၵႂႃႇထႅင်ႈၼေႃႈ။ ယဝ်ႉၵေႃႈ ယၵ်ႉတူၺ်း မီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ယူႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸႆးပရႃႇၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈမၢႆတွင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ၵႂႃႇလႆႈဢဝ်ဝႃႈ တၽေႇ တေႃႇၵႂႃႇသူင်ႇပၼ်မိူဝ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉပေႃႈ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းၵၼ် ၼႂ်းၽွင်းယၢမ်းလိူၼ်ၸဵင်လွင်ႈ တေငဝ်ႈၶဝ်ႈပီ သၵ်ႉၵရဵတ်ႈ ပီသႃႇသၼႃႇမႃးမႂ်ႇ ဢမ်ႇပႆႇလႆႈလဵင်ႉ လဵင်ႉလႆႈ ဝၼ်းတၼင်းလႃႇ ဝၼ်းၸၼ် တီႈ 8 ဝၼ်းဢင်းၵၢၼ်း တီႈ 9 သွင်လုၵ်ႈဝၼ်းၼႆႉၼေႃႈ။ ဝၼ်းတီႈ 10 ၼၼ်ႉ ပဵၼ်လိူၼ်လပ်း ဢမ်ႇလီလဵင်ႉ။ ဝၼ်းသိၼ်ဝၼ်းၽြႃး လွင်ႈ 8 ၶမ်ႈ မႂ်ႇ 8 ၶမ်ႈ လိူၼ်မူၼ်းလိူၼ်လပ်း ၶိူဝ်းတႆးႁဝ်းၶႃႈ တေလႆႈတၢင်ႇသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း တီႈၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး တီႈၵၢၼ်တီႈၵျွင်းလႄႈ ၸွမ်းၶိူင်ႈၸႂ်ႉၶိူင်ႈၸၢၵ်ႈၶွင်ႁဝ်း တီႈလေႃႉတီႈၵႃး ၸႃႉၸိူဝ်းၼႆႉၶႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း။ ပိူၼ်ႈတၢင်ႇသွမ်းတေႃႇ မီးၶဝ်ႈမုၼ်းမၢၵ်ႇမႆႉ ၼမ်ႉၼူမ်း ပိူၼ်ႈလဵင်ႉၶွင်လိပ်းၶွင်ၶႅဝ်ၼေႃႈ ဢမ်ႇလဵင်ႉၼိူဝ်ႉလဵင်ႉပႃ ဢမ်ႇတၢင်ႇၼိူဝ်ႉတၢင်ႇပႃ ၼၼ်ႉၶႃႈယဝ်ႉ ပဵၼ်ထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၼၼ်ႉၵေႃႈ တႆႈပႅတ်ႈၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 10 ၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ႁႂ်ႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းၼၼ်ႉ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ။ ၵူၺ်းၼႃႇဝႃႈ ပေႃးတေတႆႈဢဝ်ၶိုၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ် တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ သႂ်ႇၼႂ်းလႅမ်ႈတဵၼ်းသေလႄႈ ဢဝ်ၾႆးၸပ်းတဵၼ်းတႆႈ တႆႈဢဝ်ၶိုၼ်း ၼႂ်းဝၼ်းတၼင်း ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 11 ပဵၼ်လိူၼ်ၵမ်မႂ်ႇ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး သူးတွင်းတိူင်ႇ ႁႂ်ႈမီးပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းယဵၼ် ၶိုၼ်ႈယႂ်ႇမၢၵ်ႈမီးၵေႃႈ သူးတွင်းတိူင်ႇဢဝ် ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 11 လိူၼ်ၵမ်မႂ်ႇ 1 ၶမ်ႈၼၼ်ႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ တီႈၼွင်တႃႇမႆႈၸႂ်ၸွမ်းၼႃႇၼၼ်ႉၵေႃႈ ၼႂ်းပီၵေႃးၸႃႇ 1385 ၶု ၵေႃႈတီႈ မိူဝ်ႈႁဝ်းတိုၵ်ႉယူႇၼႂ်းပီပၢင်တၢႆးယူႇၼႆႉ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၽူႈႁူႉဝႃႈ ၼမ်ႉၵၢမ်ႇၵဵဝ်ႇၸတႃႇတူဝ်ၸဝ်ႈၵဝ်ႇ ဢူၼ်ႈပိူဝ်ႉပဵၼ်ဢၼ်လူႉဢၼ်သုမ်း ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၼ်ဢမ်ႇၶိုၼ်ႈၼႄႇ ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၼႄႇ ၸႃႉၸိူဝ်းၼႆႉၼေႃႈ မိူဝ်ႈလႂ်ပၢင်တၢႆး ဢမ်ႇပႆႇၵႂႃႇ ဢမ်ႇပႆႇမိူဝ်း ဢမ်ႇပႆႇသွင်ႇ ၵေႃႈပွင်ႇဝႃႈ ႁဝ်းတိုၵ်ႉယူႇၼႂ်းပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼမ်ႉၵၢမ်ႇဢူၼ်ႈပိူဝ်ႉယူႇၼႆလႄႈ ၼင်ႇႁဝ်းတေဢမ်ႇလႆႈလူႉလႆႈသုမ်း ထိုင်ၽွင်းယၢမ်းလိူၼ်လပ်းမႃး ႁႂ်ႈႁဝ်းလႆႈၵျိူဝ်းၸႃး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ယဝ်ႉၵေႃႈ တီႈတေမႃးတၢင်ႇတီႈ ပေႃးလႅၵ်ႈလၢႆႈပီၵေႃးၸႃႇ ယဵပ်ႇယၢင်ႈၶဝ်ႈၵႂႃႇၼႂ်း 1386 ၶု ၼၵႃးၶမ်း ငူးယႂ်ႇ တေမႃးတၢင်ႇတီႈၼႆၵေႃႈ ၼၼ်ႉၵေႃႈ တေယဵပ်ႇယၢင်ႈၶဝ်ႈၵႂႃႇ တေပဵၼ်ပီမႃႉၶၢမ်ႇ ၶွင်ၵူၼ်းၵိူတ်ႇပီမႃ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးယႂ်ႇ ၵေႃႉၵိူတ်ႇပီငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉၵေႃႈ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃး ၵူႈလိူၼ်ၵူႈဝၼ်း ၵူႈဝူင်ႈၵူႈၶိင်ႇ ၼႃႇလီႇၵွင်ယဝ်ႉ မွင်းယၢမ်းမၼ်းတေၸမ်ၶဝ်ႈမႃး ႁဝ်းႁူႉဝႆႉဢွၼ်တၢင်း ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ႁဝ်းၵေႃႈတေဢမ်ႇလႆႈလူႉလႆႈသုမ်း ႁဝ်းၵေႃႈတေဢမ်ႇလႆႈတႅၵ်ႇ တေဢမ်ႇလႆႈယၢႆႈ ႁဝ်းၵေႃႈတေဢမ်ႇလႆႈပၢႆႈပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် ပေႃးလႆႈတႆႈပႅတ်ႈယဝ်ႉ မၼ်းၵေႃႈတေမဝ်မၢင်လူင် ၸိူဝ်ႉၸႃႉတၢၼ်ႇ ပေႃးလႆႈတေလႆႈတၢႆ သဵင်ႈၵၢမ်ႇသုတ်းမုၼ် လူႉႁၢႆတၢႆပႅတ်ႈၵၼ်ၼႄႇ မၼ်းၵေႃႈမွၵ်ႇလႆႈၸဵပ်း တၢၼ်ႇၸဵပ်းၼမ် မၼ်းၵေႃႈတေလႆႈၸဵပ်းဢေႇ တၢၼ်ႇၸဵပ်းဢေႇ မၼ်းၵေႃႈဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်းၵေႃႈ တေယူႇလီမၢၵ်ႈမီးၵႂႃႇၼႃႈ။ မွင်ၵေႃႉတၢၼ်ႇလီသုမ်းထူၼ်ႈၵေႃႈ ဢမ်ႇလႆႈသုမ်းၶႃႈ။ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁႂ်ႈပိင်ႇၺႃႇၺၢၼ်ႇမၼ်းပေႃႇမႃးသေလႄႈ ဢမ်ႇလႆႈလူႉလႆႈသုမ်း။ ၸဵမ်မၼ်းတၢင်းယူႇလီဝႃႈ တၢင်းမၢၵ်ႈမီးဝႃႈ ငိုၼ်းၶမ်းပိတ်ႉၸေးဝႃႈ ၽူဝ်လႄႈမေး မေးလႄႈၽူဝ် ၼၼ်ႉၼႃႇ မေႃယူႇၸွမ်းၵိၼ်ၵၼ်ၵႂႃႇ ထုၵ်ႇမေႃပေႃးၵႂၢမ်းၵၼ်ၵႂႃႇ။ ပေႃးၸိူင်ႉၼင်ႇၼၼ် ဝၼ်းတႆႈပႅတ်ႈၼၼ်ႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႉၸေႃႇတီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပီႈၼွင်ႉတၢင်းဝၢၼ်ႈမႄႈၼႃႉ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပေႃးလုၵ်ႉမႄႈတႅင် တေၶဝ်ႈၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း တီႈဝၢၼ်ႈမႄႈၼႃႉ။ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းႁဝ်း တီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ႁၢင်ႈၸေႈၼၼ်ႉ ပီႈၼွင်ႉႁဝ်းၶႃႈ။ ၸရိယႃးသိင်ႇၵိူဝ်ႇ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ပေႃႈၸေးလေး ဢမ်ႇလီႁဵတ်းဢီႈသင်ၶႃႈ။ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ဢေႃႈ တေလူင်းၼႃႈၵၢၼ်မႂ်ႇၶႃႈ။ ၶႃႈႁဝ်းပဵၼ်ၵူၼ်းတိုၵ်ႉမီးလုၵ်ႈယူႇၼႂ်းတွင်ႉ ၸွင်ႇတေပုၵ်ႉၸေႃႇတဵၼ်းလႆႈ ၵမ်းတေမႃးသပ်းလႅင်းၼႄပၼ် ဝၼ်းၼႆႉပဵၼ်တၼင်းၼူၺ်ႇၼႆလႄႈ ယွၼ်းလွမ်မုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၶွင်ၼၢင်းသီႇတႃႇ ပီႈၼွင်ႉႁဝ်းၶႃႈ။ မိူဝ်ႈတႄႇငဝ်ႈၶဝ်ႈမႃးၵေႃႈ ပဵၼ်ၶွင်ၼၢင်းသႅင်ငူၺ်ႇၼေႃႈ။ ၸႃႉၸိူဝ်းၼႆႉ ၽူႈႁွင်ႉၵႂၢမ်းၵၢပ်ႈပၢၼ်ၵဝ်ႇ ၵဝ်ႇ ၵဝ်ႇ ၵဝ်ႇတႄႉၵဝ်ႇဝႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ တမ်းပႆႇတၼ်းၶိုတ်း ပဵၼ်ၼင်ႇၼႆၼေႃႈ ပီႈၼွင်ႉႁဝ်းၶႃႈ။ ထွမ်ႇယိၼ်းၸွမ်းၵၼ် ပိူၼ်ႈတေလွမ်မုၼ်တူၼ်ၸႂ်ပၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၼမ်ႉၵႂၢမ်းၶွင် ၼၢင်းသီႇတႃႇ ပီႈၼွင်ႉႁဝ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လူၺ်ႈလွင်ႈပိင်ႇၺႃႇၽႃႇသႃႇ လိၵ်ႈလၢႆးလႄႈ ယဵၼ်ငႄႈ၊ ပိင်ႇၺႃႇၽႃႇသႃႇ လိၵ်ႈလၢႆးလႄႈ ယဵၼ်ငႄႈ၊ လုၵ်ႈမႄႈတႆးႁဝ်း ဝႆႉၶိုၼ်ႈၶဝ်ႈသႂ်ႇတေႃႇ။ ဝၼ်းၼႃႈ တွၼ်ႈၵၢၼ်ဝၢၼ်ႈမိူင်း ၸိူဝ်းၽိူဝ်း ႁဝ်းသိူဝ်းၶိုၼ်ႈယႂ်ႇ မုၵ်ႉၸုမ်းမႃးတင်ႈမႂ်ႇမႂ်ႇ ဢွၼ်ၼႃႈၼႃႈမႃး။ လုၵ်ႉၶၼ်ႈၼႆႉၵႂႃႇၼႃႈ လုၵ်ႉၶၼ်ႈၼႆႉၵႂႃႇၼႃႈ ၽႂ်သင်ၵေႃႈ သူၸဝ်ႈၶႃႈ တင်းတင်းတင်း။ သူၸဝ်ႈၶႃႈၼႆႉ သူၸဝ်ႈၶႃႈၼႆႉ ႁႃပီႈၵွၼ်ႇ ႁႃပီႈၵွၼ်ႇ။ လုၵ်ႉၶၼ်ႈၼႆႉၵႂႃႇၼႃႈ လုၵ်ႉၶၼ်ႈၼႆႉၵႂႃႇၼႃႈ ပေႃးဝႃႈၶွင်မွင်ၼမ်ႉဢၽႅင် သူၸဝ်ႈၶႃႈ တင်းၽွင်ၵၼ်လႅင်း ၵႃႈပဵင်းသေပႆ။ ၼၢင်းၶဝ်တီႈလႆႈၵႂႃႇပၼ် ၵႂႃႇမိူင်း ၵႂႃႇတိူင်း တႃႇတၢင်းၼႃႈပျေႃႇ သီၽိုၼ်ၼၼ်ႉ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်ႈၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ပၢႆပေႃးၸူမ်းသိူဝ်းၸွမ်းၶႃႈ ပေႃႈလဵင်ႉတင်းသီႇပေႃႉ ပီႈၼွင်ႉႁဝ်းၶႃႈ တီႈပိူၼ်ႈလႆႈပေႃႉဢဝ်ၶႅပ်းႁၢင်ႈလႄႈ ပီႇတီႇယူဝ်ႇ ၼမ်ႉၵႂၢမ်းသဵင်ၶွင်ၼၢင်းသီႇတႃႇ ၼၢင်းသႅင်ငူၺ်ႇ ၸႃႉၸိူဝ်းၼႆႉ ၵၢပ်ႈပၢၼ်ၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ လွင်ႈၶိူင်ႈၸၢၵ်ႈ ၶိူင်ႈတီး ၶိူင်ႈထွမ်ႇ ၶိူင်ႈၶႂၢၵ်ႈ လွင်ႈသဵင် လွင်ႈၶႅပ်းႁၢင်ႈ ၸႃႉၸိူဝ်းၼႆႉ မၼ်းၸႃႉၶိုတ်းၵၢပ်ႈၶိုတ်းပၢၼ် မိူၼ်ၼင်ႇမိူဝ်ႈလဵဝ် ပီႈၼွင်ႉႁဝ်းၶႃႈ ၵၢပ်ႈပၢၼ်ၼၼ်ႉၼေႃႈ။ လီဢႃႉ ပေႃႈလဵင်ႉသထေး တီႈပိူၼ်ႈႁၼ်တၢင်းဢယေးယႂ်ႇ ၽိင်ႈထုင်းတၢင်းႁၢင်ႈလီပၢႆးမွၼ်း ၶွင်လီၶွင်မျၢတ်ႈ ပီႈၸေးဢယေးယႂ်ႇ ၶိူဝ်းတႆးႁဝ်း ပိူၼ်ႈလႆႈပေႃႉဝႆႉသေလႄႈ ဢဝ်မႃးပိုၼ်ၽႄႈ ပျႃးၼႄပၼ်ၵၼ် ဢူမ်ဝႆႉမၼ်းတေႁၢႆ ၶၢႆဝႆႉမၼ်းတေယူႇလူးၼေႃႈ။ ၸွႆႈၵၼ်ၶႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃႇၶီႈလဵၵ်းၶႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး တႃႇတီႈတေတႆႈပႅတ်ႈ ၼႂ်းဝၼ်းလိူၼ်ၸဵင်လပ်း တႃႇတီႈတေတႆႈဢဝ် ၼႂ်းဝၼ်းလိူၼ်ၵမ်မႂ်ႇ ၵႂႃႇပုၵ်ႈၸေႃႇလႆႈတီႈလဵဝ်ၼေႃႈ။ ပႃႇပႅတ်ႉၵတိင်ႇ တႆးပၢၼ်ၵဝ်ႇ ၵေႃႈယူႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃမၼ်းၽႃၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵဵဝ်ႇပႃးဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ တၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးတၢင်းဝဵင်း ၵႂႃႇတၢင်းတူၵ်းဝဵင်းၵဵင်းႁၢႆး သဵၼ်ႈတၢင်းလဵပ်ႈဝဵင်းၵဵင်းႁၢႆး တၢင်းတူၵ်းမႃးသေလႄႈ မႃးတၢင်း တေမႃးၺႃးတၢင်း မႃးတၢင်းတူၵ်းဝဵင်းၵဵင်းႁၢႆး တေမႃးၺႃးသႅင်ႇၼမ်ႉမၼ်း PT သီၶဵဝ်ၶဵဝ် ယူႇၽၢႆႇလဵဝ်ၵၼ်ၼႃႇ။ တေမီးႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼႃႇ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ ပုၵ်ႈၸေႃႇလႆႈတီႈလဵၼ်ႇႁႃႈၸၵ်းသၢၼ်ၶႃႈ။ ပီႈၼွင်ႉတၢင်းဢိူင်ႇဝဵင်းၶျႆး ၵႂႃႇတီႈဢိူင်ႇဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ မီးဝၼ်းတၼင်းလႃႇ ဝၼ်းၸၼ်တီႈ 8 ဝၼ်းမိူဝ်ႈၽုၵ်ႈၼေႃႈ။ ၵျႃႇသပတေး ဝၼ်းၽတ်းတီႈ 11 ၸၼေႇ ဝၼ်းသဝ်တီႈ 13 တၼင်းၼူၺ်ႇ ဝၼ်းတိတ်ႉတီႈ 14 တၼင်းလႃႇ ဝၼ်းၸၼ်တီႈ 15 ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သိုဝ်ႉလူတ်ႉလႃးၵႃးၶီႇ ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ၵူၺ်းၼႃႇ ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီလႅင် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တီႈႁွမ်ပွင်ပိၵ်ႉၸေး ငိုၼ်းၶမ်းၼမ်လိူင်ႇလၢႆ လႄႇၵၼ်ၸႂ်ႉသုင်းသွင်ႇ သီၶၢဝ်သီလမ် ယဝ်ႉၵေႃႈ သီၶၢဝ်လမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႇၵၼ်ၸႂ်ႉသုင်းသွင်ႇ သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇလႄႈ သီၶမ်း ၵူၼ်းတၼင်းၼူၺ်ႇ ၵူၼ်းတၼင်းၼူၺ်ႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၺႃးဝၼ်းၵျႃႇသပတေး ဝၼ်းၽတ်းၶႃႈ။ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၶႃႈ မိူဝ်ႈၼႆႉၵႂႃႇပုၵ်ႈၸေႃႇမႃး ပေႃႈၸေးလေး ပိူၼ်ႈလႆႈၵႂႃႇပုၵ်ႈၸေႃႇၵၼ်တီႈသၢၼ်သူမ်တဵတ်ႉ ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ၶိုၼ်ႈၵႂႃႇပႃႈၼိူဝ်တီႈသုမ်ႉဢွၼ်ႇဢွၼ်ႇၼၼ်ႉၼေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ယိမ်းႁိူၼ်းဢုတ်ႇႁိူၼ်းတႅၵ်ႈသီလႅင်လႅင် ဢမ်ႇၼၼ်ႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေတႆႈပႅတ်ႈ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရ ပဵၼ်မႄႈမၢၼ်းယူႇၵေႃႈယဝ်ႉ လုၵ်ႈဢွၼ်ႇတိုၵ်ႉလဵၵ်ႉတိုၵ်ႉလႅင်ယူႇၵေႃႈယဝ်ႉ တႆႈပႅတ်ႈလႆႈတင်းသဵင်ႈၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးလႆႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႃး သမ်ႉၶႅၼ်းလီၼႃႇ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင်လၵ်းတႅင်ႇၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၼေႃႈ။ ပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇ တႅဝ်လၢႆပပ်ႉ မၢႆတွင်းဝႆႉတီႈသႅင်ႇၸိၼ်းၸႅင်ၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မူင်ႈပွၵ်ႉ သၼ်ယွမ်ႇသၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူး ပုၵ်ႈၸေႃႇတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇ ၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ปตท. သႅင်ႇၵဝ်ႇ ၸပ်းၵၼ်တင်းသဵင်ႈ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸွတ်ႇတီႈၼၼ်ႈ ပပ်ႉပႅတ်ႈၵႃႈတိင်ႇတႆးပၢၼ်ၵဝ်ႇ တႅဝ်းလၢႆပပ်ႉၵေႃႈ မၢႆတွင်းဝႆႉတီႈၼွင်ႉၼၢင်းပေႇၼၼ်ႉၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 8 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၸဵင်လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးယူႇၼေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ယူႇတီႈၸိုင်ႈထႆး ပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉတႄႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇယူႇၸွမ်းသဵၼ်ႈတႃႈသၢႆတၢင်းၼႆလႄႈ ဢမ်ႇလီတႄႇၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ တႄႇၸႃႉႁဵတ်းၵိဝ်ႇႁဵတ်းတၢင်း ၽုၺ်ႇၵိဝ်ႇၽုၺ်ႇတၢင်း ၶႂၢၵ်ႇၵိဝ်ႇၶႂၢၵ်ႇတၢင်း ႁဵတ်းၶူဝ်ၶႃႈမႅၼ်ႈ ၼမ်ႉမၼ်းၼမ်ႉလူင် လွင်ႈၼႆႉငိူင်ႉဝႄႈၶႃႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ်၊ ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈသတ်း ၵူႈသမ်ႇၵူႈလွင်ႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ဢမ်ႇလီတႄႇၸႃႉသိုဝ်ႉမႃး သိုဝ်ႉလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ငိူင်ႉဝႄႈ။ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇ ယႃႇပေလႆႈတႄႇၸႃႉသိုဝ်ႉလႃးလႃးၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၼႂ်းဝၼ်းမိူဝ်ႈၽုၵ်ႈၶႃႈ။ တႅတ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၸႃႉၸိူဝ်းၼႆႉ ဝၼ်းမိူဝ်ႈၽုၵ်ႈၶႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇ သွင်ၽႃႇသႃႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ထိုင်ယဝ်ႉၸေႈၸုင်ၶႃႈ ပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႉၵႃႈ ဝဵင်းပၢင်မၢၵ်ႇၽႃႉၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ႇပေႇၼၼ်ႉၼေႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉၶႃႈ။ ပေႃးၼွၵ်ႈဝဵင်းၼႆၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းဝဵင်းၶုၼ်ယူမ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ ပဵၼ်ၸဝ်ႈၶွင်ပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းဢႅၵ်ႇမိူဝ်ႈၽုၵ်ႈ ပဵၼ်ဢၼ်ၶႅမ်ႉလီတွၼ်းၼႃႈ တၢင်းႁိူင်းပိုင်ႈသႂ်ႇၽႃႉ တီႈသႅင်ႇၶိတ်းတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ၶိုၼ်ႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတႄႇၸႃႉႁဵတ်းဢႅၵ်ႇ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶွင်ႁဝ်း။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလႄႇလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 6 ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ ၶပ်ႉၶူဝ်းၵုၼ်ႇမႂ်ႇ ၶၢႆႉတီႈယူႇတီႈၵိၼ်လႆႈ ဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ လွင်ႈၽုၵ်ႇလွင်ႈသွမ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃႉ 16 လႅမ်ႈ။ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေမိုတ်ႈၵၼ် ၼပ်ႉယမ်ၵၼ် ဢဝ်ၵၼ်ပဵၼ်တႆးၵေႃႉတႆးသေ ပဵၼ်ပုၼ်ႈၽွၼ်းလီမိူဝ်ႈၽုၵ်ႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး တေမီးတၢင်းမဵတ်ႉတႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် လႆႈလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းတႃႇတီႈတေတေႃႉဢဝ် လူတ်ႉလႃးၵႃးၶီႇ ငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၵၢင်ၼႂ် တႄႇဢဝ် 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ် ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး။ ၶိင်ႇၼႆႉပဵၼ်ပုၼ်ႈၽွၼ်းလီ ဝၼ်းလီဝၼ်းထုၼ်းမိူဝ်ႈၽုၵ်ႈ။ တႆႈတဵၼ်းၼၢင်းဝိူၵ်ႇ ဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်ႉတႃၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းမႄႈလဵင်ႉတၢင်းၸၢင်ႉၽိူၵ်ႇၼေႃႈ။ မိူဝ်ႈၽုၵ်ႈတေဢဝ်ငိုၼ်းၵႂႃႇဝႆႉၶႃႈ ၵႂႃႇဝႆႉတီႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ပႃးဢေႃႈ။ ဢူဝ်ႈ ၶႅမ်ႉလီၼႃႇၼေႃႈ ၸူမ်းၸွမ်းၶႃႈ။ ပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ် ပိူၼ်ႈၵႂႃႇပုၵ်ႈၸေႃႇၵမ်း 10 ၸုမ်ႇ 20 ၸုမ်ႇ တီႈၶဵင်ႇၽြႃးပိူၼ်ႈ မီးဝႆႉယူႇတႃႇသေႇ တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆးတႆး ၸမ်တေသဵင်ႈယဝ်ႉ ပိူၼ်ႈၵေႃႈပုၵ်ႈၸေႃႇမႃးဝႆႉယူႇတႃႇသေႇၼေႃႈ။ ၼႆၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပၢႆပေႃး။ ႁဝ်းၶႃႈတေဢဝ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵႂႃႇလူႇတီႈၵျွင်းပႃးၶႃႈ၊ ၶႂ်ႈလူႇတူဝ်လိၵ်ႈတူဝ်လၢႆးၶႃႈ ပဵၼ်ၽွၼ်းလီတေႃႇ ၵူၼ်းဢမျႃးၸဝ်ႈတၵႃႇတင်းၼမ် တီႈပိူၼ်ႈမီးတၢင်းသတ်ႉထႃး ဝိၼ်ႇဝၢႆႇၼႃႈမႃးထၢမ်တီႈၵၢၼ်တီႈၵျွင်း သြႃႇသမႃး ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃး ပိူၼ်ႈတေလႆႈတူၺ်းပၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်း 1 လိူၼ် ၼႂ်း 1 ပီၼႃႇ ၼပ်ႉတွၵ်ႇဝႆႉပၼ်သဵင်ႈယဝ်ႉၼေႃႈ။ တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉမိူင်းတႆးၵေႃႈ ၸေးၸုင်ႇယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ တၢင်းလွႆလႅမ်ပၢင်လူင်ၵေႃႈယဝ်ႉ ပီႈၼွင်ႉတွင်ႇၵျီးၵေႃႈယဝ်ႉ မိူင်းၵိုင်လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၵပ်းသိုပ်ႇတီႈၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၼေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်းၵေႃႈ ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလႃႈသဵဝ်ႈ တၢင်းယၢၼ်း မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၸႃႉၸိူဝ်းၼႆႉၼေႃႈ ၵပ်းသိုပ်ႇတီႈတၢင်းယၢၼ်း ၵပ်းသိုပ်ႇတီႈလၢင်းၶိူဝ်းလႆႈ။ ၼႂ်းဝဵင်းတၢင်းယၢၼ်းၵေႃႈ ၵပ်းသိုပ်ႇတီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တႆႈပႅတ်ႈၵၼ် ပွၵ်ႈတွင်ႇႁူးတီႈ 10 လႄႈ တႆႈဢဝ်ၶိုၼ်း ၵျႃႇသပတေး ဝၼ်းၽတ်းတီႈ 11 ၼၼ်ႉၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလီမၢၵ်ႈမီး တူဝ်တွၼ်းပုၼ်ႈၽွၼ်း သႅင်ၽႆးတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ထွင်ႇပိူင်းပၼ်ၼမ် ၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ႁႂ်ႈလႆႈႁူပ်ႉထူပ်းထိုၵ်ႇ တၢင်းယူႇလီတၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပဵၼ်ၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် တီႈပထၼႃႇ ဢဵၼ်ဢၢၼ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸဵဝ်းလႆႈႁူပ်ႉထူပ်းထိုၵ်ႇ ၵျိူၵ်ႈယဝ်ႉထိုၵ်ႇယဝ်ႉ လႆႈၸၢမ်ႇၸေႇၸိမ်ႇ တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈလႆႈထိုင် မိူင်းၶမ်းမႁႃႇၼိပ်ႉပၢၼ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။